မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတင်းလၢႆ ၵူႈၵေႃႉၵူႈၵူၼ်း။ ၸွမ်းၼင်ႇႁဝ်း သြႃႇမိူင်းလီ လႆႈတႅမ်ႈလူင်း မၢႆၽူင်း မၢႆၸၢၵ်ႈလၢတ်ႈ လူင်းၵႂႃႇၼႂ်းၾဵတ်ႉပုၵ်ႉလႄႈ မီးပီႈၼွင်ႉထူဝ်းမႃးဝႃႈ ၵမ်ႈၽွင်ႈဢမ်ႇမေႃလိၵ်ႈ ၵမ်ႈၽွင်ႈဢမ်ႇမေႃဢၢၼ်ႇလိၵ်ႈ ၶႂ်ႈႁႂ်ႈလၢတ်ႈပၼ်ဢွၵ်ႇပဵၼ်သဵင် တေလႆႈထွမ်ႇဢဝ်။ မီးၵူၼ်းထူဝ်းမႃးၼမ်ၼႃႇလႄႈ မိူဝ်ႈၼႆႉၵေႃႈ ယွၼ်းဢၶႂၢင်ႉ တင်းၶႅမ်ႉသေဢမ်ႇၶႅမ်ႉသေၼႆၵေႃႈ ပႆႇဝၢင်းၶၢင်းပၼ်ၶႃႈၼေႃႈ။ ႁဝ်းသြႃႇမိူင်းလီ တေလၢတ်ႈၼႄလွင်ႈဝႃႈ လႆႈတႅမ်ႈလူင်းၵႂႃႇ တွၼ်ႈပီႈၼွင်ႉႁဝ်းၶဝ် မၢႆၸၢၵ်ႈလၢတ်ႈ ဢၼ်လီငိူင်ႉဝႄႈ ဢၼ်ဝႃႈၼၼ်ႉၶႃႈ။ ပေႃးဝႃႈၼႂ်းမၢႆၸၢၵ်ႈလၢတ်ႈႁဝ်းၶႃႈ မီး 1881 ၼႆႉ ၺႃးလႅၼ် ၺႃးပႅတ်ႉ ၺႃးလႅၼ် ၵႂႃႇႁဵတ်းၵၢၼ်ပိူၼ်ႈ ပေႃးထိုင်လိူၼ်မႃး ပိူၼ်ႈပၼ် ပေႃးပိူၼ်ႈၵူႈၵႂႃႇ ပိူၼ်ႈလၢတ်ႈမႃးတႅၼ်း ပိူၼ်ႈတႅၼ်းၶိုၼ်း။ ပေႃးႁဝ်းၵူႈပိူၼ်ႈၵေႃႈ ဢမ်ႇလႆႈတႅၼ်းၶိုၼ်း ၵတိဢမ်ႇမၢၼ်ႇဢမ်ႇမႅၼ်ႈ။ ပေႃးၸိူင်ႉၼၼ် မၢႆၸၢၵ်ႈလၢတ်ႈ 18 လႄႈ 81 ၼႆႉ ပေႃးၽႂ်မီးၵေႃႈ ၸၢင်ႈၺႃးလႅၼ်ၺႃးပႅတ်ႉၼႆၶႃႈဢေႃႈ။ သမ်ႉထႅင်ႈ မၢႆၸၢၵ်ႈလၢတ်ႈ 6776 ဢၼ်ၼႆႉပွင်ႇဝႃႈ မူၺ်ႉလူင်။ သင်ဝႃႈၽူႈလႂ်မီးမၢႆၸၢၵ်ႈလၢတ်ႈ 6776 ၼႆႉ မိူဝ်ႈတႄႇမၼ်းတႄႉလီယူႇ ၵူၺ်းၼႃႇ ပေႃးႁိုင်မႃး မူၺ်ႉသဵင်ႈၵႂႃႇတင်းမူတ်းလႄႈ ဢမ်ႇတၼ်းႁူႉတူဝ် ဢမ်ႇတၼ်းသတိဝီႇရိယလႄႈ မေႃလူႉသုမ်းယႂ်ႇသုမ်းလူင်လႄႈ ႁွင်ႉဝႃႈမူၺ်ႉလူင်ၼႆၶႃႈဢေႃႈ။ ဢမ်ႇလီၸႂ်ႉၶႃႈ ပေႃးဝႃႈမၼ်းမူၺ်ႉ။ ပေႃးပဵၼ်တၢင်းႁၵ်ႉၵေႃႈ ပေႃးတႅင်ႇငၢၼ်း သွၼ်ႉမိင်ႈယဝ်ႉ မင်ႇၵလႃႇသွင်ႇယဝ်ႉ ဢမ်ႇတၼ်းႁိုင် ဢမ်ႇၵေႃႉၼိုင်ႈၵေႃႉၼိုင်ႈ လႆႈၽၢတ်ႇ ဢမ်ႇၽၢတ်ႇလိပ်းၵေႃႈ လႆႈၽၢတ်ႇတၢႆ မၼ်းပဵၼ်ၸိူင်ႉၼၼ်ၶႃႈ။ ပေႃးဝႃႈမီးငိုၼ်းၼႆၵေႃႈ ဢမ်ႇတၢၼ်ႇမူၺ်ႉ ဢမ်ႇတၢၼ်ႇသဵင်ႈၵေႃႈ မူၺ်ႉၵႂႃႇသဵင်ႈၵႂႃႇ မိူၼ်ၸိူင်ႉၼၼ်ၶႃႈဢေႃႈ။ သမ်ႉမႃးထႅင်ႈ မၢႆလဵၵ်ႈတူဝ်ၼပ်ႉ 1331 ဢၼ်ၼႆႉၼႆႉ ႁိူဝ်ႉတုၵ်ႉၶယၢပ်ႇၸႂ်သေဢမ်ႇၵႃး ဢမ်ႇမီးလၢပ်ႈၼႆၶႃႈဢေႃႈ။ ပေႃးဝႃႈၼႂ်းမၢႆၸၢၵ်ႈလၢတ်ႈမီး 3113 ၵေႃႈ ဢမ်ႇလီၶႃႈ လူဝ်ႇလႆႈငိူင်ႉဝႄႈၶႃႈ ပီႈၼွင်ႉၶဝ်။ သမ်ႉထႅင်ႈဢၼ်ထႅင်ႈလွင်ႈၼိုင်ႈၵေႃႈ ဢၼ်ၼႆႉလမ်ႇလွင်ႈတႄႉတႄႉ ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈႁဝ်းၼၼ်ႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ သုၼ်ၼႆႉ ပေႃးမီး တၢင်းပဵၼ်တေပဵၼ်ယေႃးၵႃႇ ယွၼ်ႉမႃးၸွမ်းသုၼ်။ သုၼ်ၼႆႉပဵၼ်ၸိူဝ်ႉဝၢႆးရတ်ႉ မီးယေႃးၵႃႇမႃးလႄႈ ၵူၼ်းၵေႃႉလႂ် ၼႂ်းမၢႆၸၢၵ်ႈလၢတ်ႈမီးသုၼ် လူဝ်ႇလႆႈပႅတ်ႈ လူဝ်ႇလႆႈပိၼ်ႇ လူဝ်ႇလႆႈလႅၵ်ႈၶႃႈဢေႃႈ။ သင်ဝႃႈသိုပ်ႇၸႂ်ႉၼႆၵေႃႈ တၢင်းပဵၼ်တေမီးၼမ်ၼႃႇၶႃႈ။ တၢင်းပဵၼ်မႃးၸွမ်းသုၼ်ၶႃႈ။ တၢင်းပဵၼ်ၵူႈမဵဝ်းမဵဝ်း တေမႃးမိူၼ်ၼင်ႇပဵၼ်ၶႅင် မိူၼ်ၼင်ႇတၢႆၽၢၵ်ႇ မိူၼ်ၼင်ႇႁူဝ်ၶႆႈၽၢၵ်ႇလဵဝ် လႄႈမိူၼ်ၼင်ႇယေႃးၵႃႇ ၵူႈမဵဝ်းမဵဝ်းၼႆႉ မႃးၸွမ်းသုၼ်ၶႃႈ။ ပေႃးၸိူင်ႉၼၼ် သုၼ်ၼႆႉဢမ်ႇလီမီးၶႃႈ။ လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈ။ သုၼ်ၼႆႉ ၼိုင်ႈၵေႃႉၼႆႉ လူဝ်ႇလႆႈမီးၼိုင်ႈတူဝ်ၵူၺ်း။ ပေႃးလိူဝ်တူဝ်ၵေႃႈ ဢမ်ႇလီၶႃႈ။ ယဝ်ႉၵေႃႈ မၢႆတူဝ်ၼပ်ႉထႅင်ႈ 2772 ဢၼ်ၼႆႉၼႆႉ ပဵၼ်ၼီႈၼမ်ၶႃႈ။ ပဵၼ်ၼီႈၼမ် ဢၼ်ဝႃႈၼၼ်ႉ မၢင်ၵေႃႉၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ၵႃႉၶၢႆလႅတ်း ႁႃငိုၼ်းလႅတ်း ၵူၺ်းၵႃႈမီးၼီႈ ပိူၼ်ႈဝႃႈ မီးတၢင်းႁူႉၼမ် ဢဝ်တူဝ်ဢမ်ႇလွတ်ႈ။ ပေႃးဝၢႆးမႃးၸၢင်ႈပဵၼ်ၼီႈ ၼီႈထူမ်ႈႁူဝ်။ ပေႃးႁဝ်းထုၵ်ႇၼီႈပိူၼ်ႈၵေႃႈ ဢမ်ႇလႆႈတႅၼ်း ၵွပ်ႈပိူဝ်ႈဝႃႈ ငိုၼ်းၼၼ်ႉမၼ်းၸၢင်ႈမုၼ်။ ပေႃးပိူၼ်ႈထုၵ်ႇၼီႈႁဝ်းၵေႃႈ ပိူၼ်ႈတႅၼ်း ၵွပ်ႈပိူဝ်ႈၸၢင်ႈပဵၼ်ၼီႈ။ ၼိုင်ႈလူင်းတိုၼ်းၼမ် ၼိုင်ႈလူင်းဢလၢင်းၼမ် ၼိုင်ႈတႄႇဢလၢင်းၼမ်ၵေႃႈ ၼိုင်ႈၶႅၼ်းမီးၼီႈၼမ်ၼႆၶႃႈ။ 2772 ၵေႃႈဢမ်ႇလီမီးၶႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ဢၼ်တီႈဢမ်ႇလူဝ်ႇမီးၼႂ်းမၢႆၽူင်းႁဝ်းၶႃႈၼၼ်ႉ 1881 ၺႃးလႅၼ်၊ 6776 မူၺ်ႉလူင်၊ 1331 ဢမ်ႇမီးလၢပ်ႈ၊ သုၼ်ပဵၼ်ယေႃးၵႃႇၼမ်၊ 2772 ၼီႈၼမ်ၼႆၶႃႈဢေႃႈ။ မႂ်ႇသုင်ၶႃႈ။